မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းႁၢင်လိူၼ်သႅပ်ႇထႅမ်ႇပႃႇ ပီ 2025 ၼႆႉ မီးႁႅင်းၵၢၼ်မိူင်းမၢၼ်ႈ ယိပ်းပပ်ႉၶဵဝ် CI သေ ၵႂႃႇလႅၵ်ႈပဵၼ်ပပ်ႉလႅင် PJ။ ၾၢႆႇႁဵတ်းဝတ်းဝႂ် တီႈၸႄႈတွၼ်ႈသမုတ်ႉသႃၶွၼ်း တွၵ်ႇပၼ်ပႃးၸုမ်းမႂ်ႇဝႃႈ Passport for Thailand Only တႃႇၸႂ်ႉၼႂ်းမိူင်းထႆးဢၼ်လဵဝ်။ ယွၼ်ႉၼၼ် ႁဵတ်းႁႂ်ႈႁႅင်းၵၢၼ်မိူင်းမၢၼ်ႈ ဢွၼ်ၵၼ်တိုၼ်ႇသၢၼ်ႇတူၵ်းၸႂ်။ ၵဵဝ်ႇလူၺ်ႈလွင်ႈၼႆႉ ၾၢႆႇလုမ်းၽွင်းတၢင်မိူင်းမၢၼ်ႈ တီႈမိူင်းၵွၵ်ႇတႄႉ ပႆႇမီးၶေႃႈပိုၼ်ၽၢဝ်ႇသင်ၼႆၶႃႈ။ ၸႂ်ႈၶႃႈ မၼ်းတေဢွၵ်ႇၼွၵ်ႈမိူင်းလႆႈၶႃႈ မၼ်းတေၸႂ်ႉလႆႈ ယူႇလႆႈၼႂ်းမိူင်းထႆးလႄႈ မိူင်းမၢၼ်ႈၼႆႉၶႃႈ။ ၵႂႃႇၼွၵ်ႈမိူင်းတႄႉဢမ်ႇလႆႈၶႃႈ ပေႃးဝႃႈၶဝ်တွၵ်ႇၸုမ်းဝႆႉ Passport for Thailand Only။ ၸႂ်ႈ ဢၼ်ၼႆႉတေပဵၼ်ၸုမ်းၵူၼ်းမႂ်ႇၶႃႈၼႃႇ ၵူၼ်းမႂ်ႇဢၼ်ဢဝ် CI ပဵၼ်ပဵၼ် PJ လင်ဝၼ်းထီႉ 25 လိူၼ် 9 ၼႆႉၵႂႃႇၶႃႈ။ ၸိူဝ်းဢၼ်ႁဵတ်းမႃး ၸူးဝၼ်းတၢင်းၸိူဝ်းၼၼ်ႉတႄႉ ၸႂ်ႉလႆႈပုင်ႇမၼ်းၶႃႈ။ ဢၼ်တေႁဵတ်းမိူဝ်ႈလဵဝ်ၼႆႉၼႆႉ ၶဝ်တေတွၵ်ႇၸုမ်းမႃးပၼ်ၸွမ်းၶႃႈ။ ယၢမ်းလဵဝ် ႁႅင်းၵၢၼ်မိူင်းမၢၼ်ႈ ဢၼ်ႁဵတ်းၵၢၼ်ယူႇၼႂ်းမိူင်းထႆးၼႆႉ ၸွမ်းၼင်ႇၶေႃႈမုၼ်း ဢၼ်ၸုမ်း IOM မိူင်းထႆးၶဝ်ပိုၼ်ၽၢဝ်ႇဝႆႉ မိူဝ်ႈႁူဝ်ပီ 2025 ၼၼ်ႉ မီးမွၵ်ႈ 4 လၢၼ်ႉပၢႆ။ ၼႂ်းၼၼ်ႉ ႁႅင်းၵၢၼ်ဢၼ်ၶဝ်ႈတၢင်းၵၢၼ် မီးဝတ်းဝႆႉၼႆႉ မီးမွၵ်ႈ 2.3 လၢၼ်ႉပၢႆၵူၺ်းၼႆၶႃႈ။ ႁႅင်းၵၢၼ်မိူင်းမၢၼ်ႈၵေႃႈ ၼင်ႇႁိုဝ်တေမႅၼ်ႈၸွမ်းပိူင်ႁႅင်းၵၢၼ်ၼၼ်ႉ လႆႈသဵင်ႈငိုၼ်းၸွမ်းၶၵ်ႉတွၼ်ႈၵၢၼ်ႁဵတ်းဝတ်းဝႆႉၼႆႉတင်းၼမ်။ ယွၼ်ႉၶၵ်ႉတွၼ်ႈပိၼ်ႇပပ်ႉ ပၢတ်ႉသပွတ်ႉၼႆႉသေ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းၸိူဝ်းတေၶႂ်ႈဢွၵ်ႇၼွၵ်ႈမိူင်း။ ႁႅင်းၵၢၼ်ၸိူဝ်းယိပ်းပပ်ႉ PJ ဝႆႉၵေႃႈ လွင်ႈမႆႈၸႂ်ပႃးၼႆၶႃႈ။ ၵေႃႈတေလႆႈဝႃႈ တုမ်ႉတိူဝ်ႉၵၼ်ၼမ်မၼ်းၼေႃႈ ပေႃးဝႃႈ ႁႅင်းဢၼ်ၼႆႉၵေႃႈ ၽွမ်ႉၶႂ်ႈၵႂႃႇလႄႇ မိူၼ်ၸိူင်ႉၼင်ႇ တၢင်ႇမိူင်းၸိူင်ႉၼႆၵေႃႈ တေဢမ်ႇၵႂႃႇလႆႈၼၼ်ႉၼေႃႈ။ တေလႆႈတွင်ႈတေလၢမ်းမႃးပႃး ၶွင်သီလႅင် ဢၼ်ႁဵတ်းမိူင်းထႆးၼႆႉႁိုဝ် ပႆႇႁူႉၼၼ်ႉၼေႃႈ။ ႁူႉဝႃႈ တေလဵဝ်ၼႆႉ ပေႃးဝႃႈႁဝ်းပိၼ်ႇမၢႆႁႅင်းၼႆ လွင်ႈတေတုမ်ႉတိူဝ်ႉပႃးၼႆ ၼၼ်ႉၼႆႉၵေႃႈ ပႆႇႁူႉၼၼ်ႉၼေႃႈ။ ဢိင်ၼိူဝ်လွင်ႈၼႆႉသေ ၸုမ်းၸွႆႈထႅမ်ႁႅင်းၵၢၼ်ၶဝ်တႄႉ ႁၼ်ထိုင်ဝႃႈ လွင်ႈဢၼ်လုမ်းၽွင်းတၢင်မိူင်းမၢၼ်ႈ ဢၼ်ယူႇတႂ်ႈၵုမ်းၵမ်သိုၵ်းမၢၼ်ႈ ဢမ်ႇပိုၼ်ၽၢဝ်ႇသင်သေ ႁဵတ်းၵႂႃႇၼႆႉ ပဵၼ်လွင်ႈၶႂ်ႈမိပ်ႇငႅၼ်း ႁႅင်းၵၢၼ်မိူင်းမၢၼ်ႈ ဢၼ်ၽႅဝ်ဝႆႉၼႂ်းမိူင်းထႆး ၼင်ႇႁိုဝ်တေဢမ်ႇၸၢင်ႈၵႂႃႇတၢင်းလႂ်လႆႈထႅင်ႈၼႆၶႃႈ။ မိူၼ်ၸိူင်ႉၼင်ႇဝႃႈ ၶႂ်ႈမိပ်ႇၵူၼ်းမိူင်းမၢၼ်ႈ ၼင်ႇႁိုဝ်တေဢမ်ႇၵႂႃႇတၢင်းလႂ်လႆႈ ႁဵတ်းၼၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မႃးႁဵတ်းၵၢၼ်မိူင်းထႆးၼႆႉၵေႃႈ ႁႂ်ႈယူႇလႆႈၼႂ်းမိူင်းထႆး ဢမ်ႇပၼ်ၵႂႃႇတၢင်းတၢင်ႇတီႈ ႁဵတ်းၼၼ်ၶႃႈၼေႃႈ။ ပေႃးဝႃႈဝၼ်းၼိုင်ႈမႃးၼႆ ႁဝ်းၵေႃႈတေလႆႈမိူဝ်းၶိုၼ်းမိူင်းမၢၼ်ႈၶိုၼ်းငၢႆႈငၢႆႈၼၼ်ႉၶႃႈၼေႃႈ။ မၼ်းၵေႃႈတေဝႃႈ လႆႈဝႃႈမၼ်းႁၢမ်းသုၼ်ႇၵႂႃႇတႄႉတႄႉၵၼ်ၼေႃႈ။ မိူၼ်ၼင်ႇဝႃႈ ၵူၼ်းဢၼ်လႆႈၵူၼ်းတႃႇတေၵႂႃႇလႆႈၼႆၵေႃႈ မၼ်းၵေႃႈလႆႈဝူၼ်ႉၼမ်ၵႂႃႇ။ မၼ်းၵေႃႈၶဝ်ႈပၵ်းပိူင်ၵၼ်ၼႆဝႆႉၼၼ်ႉၼႃႇ။ ၶဝ်မႃးတွၵ်ႇဝႆႉဝႃႈ Thailand only ပေႃးတေၶၢမ်ႈႁႅင်းမိူင်း ပေႃးတေၵႂႃႇတၢင်ႇတီႈၼႆ မၼ်းယၢပ်ႇၸႂ်မႃး ပေႃးဝႃႈတွင်ႇမၼ်းတေလႆႈလႆႈၼၼ်ႉၼႃႇ။ လိူဝ်ၼၼ်ႉ ႁႅင်းၵၢၼ်ယၢၼ်မိူင်းၵမ်ႈၽွင်ႈၵေႃႈလၢတ်ႈဝႃႈ သင်တေဢမ်ႇဢွၵ်ႇၼွၵ်ႈမိူင်းလႆႈၼႆၸိုင် တေၶၢတ်ႇသုၼ်ႇလႆႈတႃႇၵႂႃႇမႃးလွတ်ႈလႅဝ်းလႄႈ ႁၼ်ထိုင်ဝႃႈ ၵူၼ်းယိပ်းပၢတ်ႉသပွတ်ႉၼႆႉ တေလႆႈမီးသုၼ်ႇၵႂႃႇတၢင်ႇမိူင်းလႆႈပဵၼ်တၢင်းၵၢၼ်ၼႆၶႃႈ။ သုၼ်ႇတူဝ်ၶႃႈတႄႉၵေႃႈ ဝူၼ်ႉဝႃႈ ပေႃးဝႃႈမၼ်းပဵၼ်သီလႅင်ၼႆ ထုၵ်ႇလီမီးသုၼ်ႇၸႂ်ႉတိုဝ်းလႆႈပုင်ႇမၼ်းၶႃႈၼႃႇၼေႃႈ။ ဢၼ်ၼႆႉ ယွၼ်ႉသင်လႄႈ ၶဝ်ႁဵတ်းတႄႉၵေႃႈ ၵေႃႈဢမ်ႇႁူႉမိူၼ်ၵၼ်ၼၼ်ႉၶႃႈၼႃႇ။ မၼ်းၵေႃႈတေၶၢတ်ႇသုၼ်ႇလႆႈသုၼ်ႇပဵၼ်တီႈၼၼ်ႈၵႂႃႇၼၼ်ႉၶႃႈၼႃႇ။ မၼ်းၵေႃႈမိူၼ်ၸိူင်ႉဝႃႈ ႁဝ်းၵေႃႈဢွၵ်ႇၵႂႃႇဢမ်ႇလႆႈဢေႃႈၶႃႈ။ မၼ်းၵေႃႈၶၢတ်ႇသုၼ်ႇလႆႈသုၼ်ႇပဵၼ် ဢၼ်ႁဝ်းတေၵႂႃႇလႄႇ ၵႂႃႇႁဵတ်းထုရၶွင်ႁဝ်းၼွၵ်ႈမိူင်းၼၼ်ႉၶႃႈၼႃႇ။ ပပ်ႉၶဵဝ်ဝႂ်ၵပ်းတူဝ်ႁႅင်းၵၢၼ် CI ၼႆႉ ပဵၼ်တွၼ်ႈတႃႇယိုၼ်ယၼ်တူဝ်ႁႅင်းၵၢၼ်ဝႃႈ ပဵၼ်ၽႂ် ၸိုဝ်ႈသင်လႄႈ လုၵ်ႉမိူင်းလႂ်မႃး။ ႁႅင်းၵၢၼ်မိူင်းမၢၼ်ႈ ဢၼ်ယိပ်းပပ်ႉ CI ၼႆႉ မီးဝႆႉဢၢၼ်ႇႁူဝ်သႅၼ်။ ၵူၼ်းၸိူဝ်းႁၢင်ႈႁႅၼ်းတႃႇပိၼ်ႇပပ်ႉ CI ၸူးပပ်ႉလႅင် PJ ၼႆႉၵေႃႈ မီးဝႆႉတင်းၼမ်။ ယွၼ်ႉလုမ်းၽွင်းတၢင် ဢၼ်ယူႇတႂ်ႈသိုၵ်းမၢၼ်ႈ တွၵ်ႇၸုမ်ႈႁၢမ်ႈဢွၵ်ႇၼွၵ်ႈမိူင်းၼႆသေ ႁဵတ်းႁႂ်ႈႁႅင်းၵၢၼ်တင်းၼမ် ဢမ်ႇႁၼ်ထိုင်ၸွမ်းလႄႈ ႁၼ်ထိုင်ဝႃႈ ၶႂ်ႈမိပ်ႇႁႅင်းၵၢၼ် ပိၵ်ႉဢိုတ်းတိုဝ်ႉတၢင်းသုၼ်ႇလႆႈႁႅင်းၵၢၼ်ဢႅဝ်ႇလႄႇလႄႈ ၶၢႆႉၸူးတၢင်ႇမိူင်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။